သိုၵ်းၵူဝ်းၵၢင်ႉ မႄးၵုမ်းႁဵတ်းမႂ်ႇ ၶူဝ်လူင်ဝဵင်းသႅၼ်ဝီ ႁႂ်ႈမိူၼ်ၵဝ်ႇယဝ်ႉသေ ပိုတ်ႇပၼ်ၵႂႃႇမႃးလႆႈၶိုၼ်းယဝ်ႉ ဝႃႈၼႆ။ တႄႇႁူဝ်လိူၼ်မေႇၼႆႉမႃး သိုၵ်းၵူဝ်းၵၢင်ႉ မႄးၵုမ်းႁဵတ်းသၢင်ႈမႂ်ႇၶိုၼ်း ၶူဝ်လူင်ဝဵင်းသႅၼ်ဝီ ဢၼ်မီးၼိူဝ်သဵၼ်ႈတၢင်းလူင်ႁၢႆးဝေး ၵႂႃႇမႃးဝဵင်းလႃႈသဵဝ်ႈ ဝဵင်းမူႇၸေႊ ၸိုင်ႈတႆးပွတ်းႁွင်ႇ ဝႃႈၼႆ။ မိူဝ်ႈၼႆႉ ဝၼ်းထီႉ 29 5 လိူၼ် ပီ 2025 ယၢမ်းၵၢင်ၼႂ်ၸဝ်ႉၼႆႉ သိုၵ်းၵူဝ်းၵၢင်ႉ MNDAA ယိုဝ်းၵွင်ႈပၼ်ၾၢင်ႉ ႁႂ်ႈပဵၼ်မိၵ်ႈမၢႆ ပိုတ်ႇၶူဝ်လူင် ၶၢမ်ႈၼမ်ႉတူႈ ဝဵင်းသႅၼ်ဝီ ၸိုင်ႈတႆးပွတ်းႁွင်ႇ ဝႃႈၼႆ။ ၵူၼ်းမိူင်းပိုၼ်ႉတီႈ ဝဵင်းသႅၼ်ဝီ ၵေႃႉၼိုင်ႈ လၢတ်ႈတီႈၽူႈတွႆႇႁွၵ်ႈဝႃႈ ၶူဝ်လူင်ၼႆႉ မၼ်းႁၵ်းၵႂႃႇသွင်တွၼ်ႈ ၵိုတ်းဝႆႉတွၼ်ႈၵၢင်မၼ်းၵူၺ်း။ ဝၼ်းၼၼ်ႉတႄႉ ၶဝ်ဢဝ်လဵၵ်းႁႄ မႄးၵၢႆႇဝႆႉပၼ်ၵူၺ်း ၵႃးလူင်တၢင်ႇၼၵ်းတႄႉတႄႉ ဢမ်ႇလတ်းလႆႈ။ ၵမ်းၼႆႉတႄႉ ၶဝ်ၶိုၼ်းဢဝ်သၢႆး လိၼ်ပုၼ်ႈႁႄ ႁဵတ်းႁႂ်ႈမိူၼ်ၵဝ်ႇၶိုၼ်း ဝႃႈၼႆ။ ၶူဝ်လူင်ဝဵင်းသႅၼ်ဝီၼႆႉ ၺႃးၸုမ်းယိပ်းၵွင်ႈၵၢင်ႇ ပွႆႇမၢၵ်ႇသႂ်ႇသေ လူႉၵွႆၵႂႃႇ ၽွင်းၽႅၼ်ယၢၼ်ႇသိုၵ်း 1027 ႁွပ်ႈၼိုင်ႈၼၼ်ႉသေ ဝၢႆးလင် သိုၵ်းၵူဝ်းၵၢင်ႉ တင်းၸုမ်းဢူၺ်းလီ ယိုတ်းဢဝ်လႆႈ တပ်ႉသိုၵ်းမၢၼ်ႈ ၵုမ်းၵမ်လႆႈဝဵင်းသႅၼ်ဝီယဝ်ႉ ဢမ်ႇႁိုင် ၼင်ႇႁိုဝ်တေၵႂႃႇမႃးလႆႈငၢႆႈၼၼ်ႉ လႆႈမႄးၵုမ်းမႃးၶိုၼ်း ၵမ်းၶၵ်ႉၵမ်းတွၼ်ႈၼႆ ၸဝ်ႈၵႃးလႃႈသဵဝ်ႈ သႅၼ်ဝီ ၵေႃႉၼိုင်ႈ လၢတ်ႈၼႄၼင်ႇၼႆ။ ၽွင်းၶဝ်မႄးၶိုၼ်းၶူဝ်ၼၼ်ႉ ၶဝ်ႁဵတ်းပၼ်ၶူဝ်ဢွၼ်ႇ တႃႇတေလတ်းၶၢမ်ႈၼမ်ႉၵႂႃႇမႃးလႆႈၸူဝ်ႈၶၢဝ်း တီႈၽၢႆႇတႂ်ႈၶၢင်ႈၶူဝ်လူင်ၼၼ်ႉ။ မိူဝ်ႈလဵဝ်သမ်ႉ ထိုင်ၶၢဝ်းၽူၼ်ယဝ်ႉၼႃႇ ၼမ်ႉၵေႃႈၼမ်မႃးၵမ်းလွႆးလွႆးယဝ်ႉ။ ႁိမ်းၽင်ႇၼမ်ႉ တီႈၶဝ်ႁဵတ်းၶူဝ်ၶၢမ်ႈၸူဝ်ႈၶၢဝ်းၼၼ်ႉ ၽင်ႇႁိုၵ်းမၼ်းသမ်ႉ ပေႃးယူတ်ႇလူင်းၵႂႃႇဢိတ်းၼိုင်ႈယဝ်ႉ။ ၵွပ်ႈၼၼ် ၶဝ်ၸင်ႇႁိပ်ႈၼႅတ်ႈမႄးၶိုၼ်းၶူဝ်ႁႂ်ႈယဝ်ႉဝႆးဝႆး ပေႃးၼမ်ႉၼွင်းမႃး ၵူဝ်ဢမ်ႇၸၢင်ႈၶၢမ်ႈၼၼ်ႉၼႃႇ ဝႃႈၼႆ။ မိူဝ်ႈၽွင်းၽႅၼ်ယၢၼ်ႇသိုၵ်း 1027 ၼႆႉ သိုၵ်းမၢၼ်ႈ သိုၵ်းၵူဝ်းၵၢင်ႉ တင်းၸုမ်းဢူၺ်းလီၶဝ် လၢႆလၢႆၸုမ်း ပဵၼ်ပၢင်တိုၵ်းၵၼ်ႁၢဝ်ႈႁႅင်း။ ၸုမ်းယိပ်းၵွင်ႈၵၢင်ႇ တင်းသွင်ၽၢႆႇ ပွႆႇမၢၵ်ႇယႃႉၶူဝ်တႆႇလူႉၵွႆ ၼႂ်းမိူင်းတႆးပွတ်းႁွင်ႇ။ ၵူၼ်းမိူင်းဢွၵ်ႇၶၢဝ်းတၢင်းၵႂႃႇမႃး တေႃႉၶူဝ်းၵုၼ်ႇ ႁဵတ်းၵၢၼ်ၵႃႉၶၢႆ ယၢပ်ႇပိုတ်ႇႁႅင်းသေ ႁဵတ်းႁႂ်ႈၶၼ်ၵုၼ်ႇ ၼႂ်းမိူင်းတႆးပွတ်းႁွင်ႇ ပုင်ႈၶိုၼ်ႈသုင်ၵႂႃႇလိူဝ်ၵဝ်ႇ မွၵ်ႈႁႃႈပုၼ်ႈ ဝႃႈၼႆ။ ၶၢဝ်ႇၼႆႉတႄႉၵေႃႈ ႁဝ်းၶႃႈလႆႈဢိင်ဢဝ်မႃးတီႈ ၸုမ်းၶၢဝ်ႇၽူႈတွႆႇႁွၵ်ႈၶဝ် တၢင်ႇဝႆႉၼႆၶႃႈဢေႃႈ။